မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 1 လိူၼ်ထီႉ 2 ပီ 2026 ၶႃႈ။ မိူဝ်ႈဝႃးၶႃႈလႆႈလၢတ်ႈၵႂႃႇလွင်ႈတိူင်ႇၵၢဝ်ႇယွၼ်းသူးယဝ်ႉၵမ်းၼိုင်ႈၶႃႈၼေႃႈ။ တွၼ်ႈတႃႇမိူဝ်ႈၼႆႉ ၶႃႈတေၶိုၼ်းမႃးသိုပ်ႇလၢတ်ႈလွင်ႈတိူင်ႇၵၢဝ်ႇယွၼ်းသူးထႅင်ႈၵမ်းထီႉသွင်ၶႃႈ။ လွင်ႈတိူင်ႇၵၢဝ်ႇယွၼ်းသူးဢၼ်ဝႃႈၼႆႉ မၼ်းတိုၼ်းဢမ်ႇပၼ်ၽွၼ်းလီၽွၼ်းၸႃႉသင်ၵူၼ်းႁဝ်းလႆႈၶႃႈၼေႃႈ။ ဢမ်ႇဝႃႈႁဝ်းတေယွၼ်းသူးပဵၼ်လွင်ႈလီလၢႆလၢႆၵေႃႈယဝ်ႉ လွင်ႈတိူင်ႇၵၢဝ်ႇယွၼ်းသူးၼၼ်ႉ မၼ်းတိုၼ်းဢမ်ႇမႃးပၼ်ၽွၼ်းလီၶွင်ၵူၼ်းၵေႃႉၼၼ်ႉလႆႈၶႃႈ။ သင်ၸိူဝ်ႉဝႃႈ လွင်ႈတိူင်ႇၵၢဝ်ႇယွၼ်းသူးၼႆႉ မၼ်းပၼ်ၽွၼ်းလီၵူၼ်းႁဝ်းလႆႈ ပေႃးၼႆၸိုင် ၼႂ်းလေႃးၵၵမ်ႇၽႃႇလူင်ၼႆႉ ဢမ်ႇမီးၵူၼ်းတူၵ်းတႅမ်ႇယဝ်ႉၶႃႈယဝ်ႉၼေႃႈ၊ ဢမ်ႇမီးၵူၼ်းၸၼ်ႉတႅမ်ႇယဝ်ႉၶႃႈ။ ယဝ်ႉၵေႃႈ ဢမ်ႇမီးၵူၼ်းၵွတ်ႇၽၢၼ်ယဝ်ႉၶႃႈ။ ယဝ်ႉၵေႃႈ ဢမ်ႇမီးၵူၼ်းႁၢင်ႈၸႃႉယဝ်ႉၶႃႈ။ ယဝ်ႉၵေႃႈ ဢမ်ႇမီးၵူၼ်းလၵ်ႉၶၼႃႇ ဢမ်ႇၼၼ် ၵူၼ်းတုၵ်ႉၶိတ ၸိူဝ်းၼႆႉယဝ်ႉၶႃႈၼေႃႈ။ ၵွပ်ႈပိူဝ်ႈ ၽႂ်ၽႂ်ၼႂ်းလေႃးၵၼႆႉ ၵူၼ်းၵူႈၵေႃႉၵူႈၵေႃႉၼႆႉ မေႃတိူင်ႇၵၢဝ်ႇယွၼ်းသူးၵၼ်ၵူႈၵေႃႉၶႃႈၼေႃႈ။ ဢမ်ႇဝႃႈတေပဵၼ်ၵူၼ်းၸိူဝ်းယုမ်ႇယမ်ၼပ်ႉထိုဝ်သႃႇသၼႃႇလႂ်ၵေႃႈယဝ်ႉ၊ ၵူၼ်းၸၢဝ်းၶိူဝ်းလႂ်ၵေႃႈယဝ်ႉ၊ ၵူၼ်းၸိူဝ်းယုမ်ႇယမ်ၼႂ်းၽိင်ႈထုင်းလႂ်ၵေႃႈယဝ်ႉ၊ ၵူႈၵေႃႉၵူႈၵေႃႉ ၼႂ်းလေႃးၵၵမ်ႇၽႃႇလူင်ၼႆႉ မေႃတိူင်ႇၵၢဝ်ႇယွၼ်းသူးၵၼ်ၵူႈၵေႃႉၶႃႈၼေႃႈ။ မိူဝ်ႈၵူႈၵေႃႉၵူႈၵေႃႉ မေႃတိူင်ႇၵၢဝ်ႇယွၼ်းသူးၵၼ်ၵူႈၵေႃႉၼႆႉ ဢမ်ႇမီးၽႂ်လႂ်တေတိူင်ႇၵၢဝ်ႇယွၼ်းသူး ႁႂ်ႈတူဝ်ၸဝ်ႈၵဝ်ႇၼၼ်ႉ ၵိူတ်ႇမႃးပဵၼ်ၵူၼ်းၸၼ်ႉတႅမ်ႇၶႃႈၼေႃႈ။ ၶဝ်တေတိူင်ႇၵၢဝ်ႇယွၼ်းသူး ႁႂ်ႈတူဝ်ၸဝ်ႈၵဝ်ႇၼၼ်ႉ ၵိူတ်ႇမႃးပဵၼ်ၵူၼ်းၸၼ်ႉသုင်ၵူၺ်းၶႃႈ။ ယဝ်ႉၵေႃႈ ဢမ်ႇမီးၽႂ်တေတိူင်ႇၵၢဝ်ႇယွၼ်းသူး ႁႂ်ႈတူဝ်ၸဝ်ႈၵဝ်ႇၼၼ်ႉ ၵိူတ်ႇမႃးပဵၼ်ၵူၼ်းၵွတ်ႇၽၢၼ်ၶႃႈၼေႃႈ။ ၶဝ်တေတိူင်ႇၵၢဝ်ႇယွၼ်းသူး ႁႂ်ႈတူဝ်ၸဝ်ႈၵဝ်ႇၼၼ်ႉ ၵိူတ်ႇမႃးပဵၼ်ၵူၼ်းမၢၵ်ႈမီးၵူၺ်းၶႃႈ။ ယဝ်ႉၵေႃႈ ဢမ်ႇမီးၽႂ်တေတိူင်ႇၵၢဝ်ႇယွၼ်းသူး ႁႂ်ႈတူဝ်ၸဝ်ႈၵဝ်ႇၼၼ်ႉ ၵိူတ်ႇမႃးပဵၼ်ၵူၼ်းႁၢင်ႈၸႃႉၶႃႈၼေႃႈ။ ၶဝ်တေတိူင်ႇၵၢဝ်ႇယွၼ်းသူး ႁႂ်ႈတူဝ်ၸဝ်ႈၵဝ်ႇၶဝ်ၼၼ်ႉ ၵိူတ်ႇပဵၼ်ၵူၼ်းႁၢင်ႈလီၵူၺ်းၶႃႈ။ ဢမ်ႇမီးၽႂ်တေတိူင်ႇၵၢဝ်ႇယွၼ်းသူး ႁႂ်ႈတူဝ်ၸဝ်ႈၵဝ်ႇၶဝ်ၼၼ်ႉ ၵိူတ်ႇမႃးပဵၼ်ၵူၼ်းတုၵ်ႉၶိတ ၵူၼ်းၸိူဝ်းလၵ်ႉၶၼႃႇတူဝ်ၶိင်းဢမ်ႇတဵမ်ထူၼ်ႈ ၸိူဝ်းၼၼ်ႉၶႃႈၼေႃႈ။ ၶဝ်တေတိူင်ႇၵၢဝ်ႇယွၼ်းသူး ႁႂ်ႈတူဝ်ၸဝ်ႈၵဝ်ႇၼၼ်ႉ ၵိူတ်ႇမႃးပဵၼ်ၵူၼ်းတဵမ်ထူၼ်ႈၵူႈလွင်ႈ ၸိူင်ႉၼႆၵူၺ်းၶႃႈၼေႃႈ။ ၵွပ်ႈၼၼ်လႄႈ ၼႂ်းလွင်ႈပဵၼ်တႄႉမၼ်း ပေႃးၼႆ ႁဝ်းမႃးတူၺ်းၼႂ်းလွင်ႈပဵၼ်တႄႉမၼ်း ၼႂ်းလေႃးၵၵမ်ႇၽႃႇၶွင်ႁဝ်း ဢၼ်ပဵၼ်ယူႇယၢမ်းလဵဝ်ၼႆႉ ၵမ်ႈပႃႈၼမ် ၵူၼ်းၼႂ်းလေႃးၵၵမ်ႇၽႃႇလူင်ၼႆႉ ပဵၼ်ၵူၼ်းၸၼ်ႉတႅမ်ႇၶႃႈၼေႃႈ။ ၵူၼ်းၸၼ်ႉတႅမ်ႇၼႆႉ ၼမ်လိူဝ်သေၵူၼ်းၸၼ်ႉသုင်ၶႃႈ။ ၵူၼ်းႁၢင်ႈၸႃႉ ၸိူဝ်းၼႆႉၵေႃႈ ၼမ်လိူဝ်သေၵူၼ်းႁၢင်ႈလီၶႃႈၼေႃႈ။ ၵူၼ်းၵွတ်ႇၽၢၼ်ၼႆႉၵေႃႈ ၼမ်လိူဝ်သေၵူၼ်းမၢၵ်ႈမီးၶႃႈ။ ပေႃးၸိူင်ႉၼၼ် ၵူၼ်းၸိူဝ်းၵိူတ်ႇမႃးပဵၼ်ၵူၼ်းႁၢင်ႈၸႃႉ ၵူၼ်းၸၼ်ႉတႅမ်ႇ ၵူၼ်းၵွတ်ႇၽၢၼ်ၸိူဝ်းၼႆႉ ၵူၼ်းတုၵ်ႉၶိတၸိူဝ်းၼႆႉလူး ၶဝ်ယွၼ်းသူးႁႂ်ႈတူဝ်ၸဝ်ႈၵဝ်ႇၶဝ်ၼၼ်ႉ ၵိူတ်ႇမႃးပဵၼ်ၵူၼ်းၸိူင်ႉၼႆႁႃႉ။ ဢမ်ႇၸႂ်ႈၶႃႈယဝ်ႉၼေႃႈ။ ၵူၼ်းၵူႈၵေႃႉၼႆႉ ၶဝ်တိုၼ်းမေႃတိူင်ႇၵၢဝ်ႇယွၼ်းသူးၵၼ်ယူႇယဝ်ႉၶႃႈ။ ဢမ်ႇမီးၽႂ်တေတိူင်ႇၵၢဝ်ႇယွၼ်းသူး ႁႂ်ႈတူဝ်ၸဝ်ႈၵဝ်ႇၵိူတ်ႇမႃး ပဵၼ်ၵူၼ်းၸၼ်ႉတႅမ်ႇ ၵွတ်ႇၽၢၼ် ႁၢင်ႈၸႃႉ တုၵ်ႉၶိတ ၸိူဝ်းၼႆႉၶႃႈလူးၼေႃႈ။ ၵွပ်ႈၼၼ်လႄႈ ၼႂ်းလွင်ႈပဵၼ်တႄႉမၼ်းၼႆႉ မၼ်းပဵၼ်ၸိူင်ႉၼႆၶႃႈၼေႃႈ။ ၵူၼ်းႁၢင်ႈလီၼႆႉမီးၼမ် မီးဢေႇ၊ ၵူၼ်းႁၢင်ႈလီၼႆႉမီးဢေႇလိူဝ်သေၵူၼ်းႁၢင်ႈၸႃႉ၊ ၵူၼ်းၸၼ်ႉသုင်ၼႆႉမီးဢေႇလိူဝ်သေၵူၼ်းၸၼ်ႉတႅမ်ႇ၊ ၵူၼ်းမၢၵ်ႈမီးၼႆႉမီးဢေႇလိူဝ်သေၵူၼ်းၵွတ်ႇၽၢၼ် ၸိူင်ႉၼႆၶႃႈၼေႃႈ။ ၵွပ်ႈၼၼ်လႄႈ ပေႃးဝူၼ်ႉထိုင်လွင်ႈၸိူင်ႉၼႆ ပေႃးႁၼ်ထိုင်လွင်ႈၸိူင်ႉၼႆ ပေႃးပွင်ႇၸႂ်လွင်ႈၸိူင်ႉၼႆ ပေႃးၼႆၸိုင် လွင်ႈတိူင်ႇၵၢဝ်ႇယွၼ်းသူးၼႆႉ မၼ်းဢမ်ႇပၼ်ၽွၼ်းလီၽွၼ်းၸႃႉၵူၼ်းလႆႈ ၼႆႉ တေပွင်ႇၸႂ်ၸိူင်ႉၼႆၶႃႈၼေႃႈ။ ၵွပ်ႈသင်လႃႇ ၵွပ်ႈပိူဝ်ႈၵူၼ်းၵူႈၵေႃႉၼႆႉ မေႃတိူင်ႇၵၢဝ်ႇယွၼ်းသူးၵူႈၵေႃႉၵူႈၵေႃႉယဝ်ႉၶႃႈလူး။ ၽႂ်သမ်ႉတေတိူင်ႇၵၢဝ်ႇယွၼ်းသူး ႁႂ်ႈတူဝ်ၸဝ်ႈၵဝ်ႇၶဝ်ၼၼ်ႉ ၵိူတ်ႇမႃးပဵၼ်ၵူၼ်းၸၼ်ႉ ပဵၼ်ၵူၼ်းၵွတ်ႇၽၢၼ် ပဵၼ်ၵူၼ်းႁၢင်ႈၸႃႉ ပဵၼ်ၵူၼ်းတုၵ်ႉၶိတယဝ်ႉၶႃႈလႃႇ။ ၼႂ်းမိူဝ်ႈၶဝ်မေႃတိူင်ႇၵၢဝ်ႇယွၼ်းသူး ၵူႈၵေႃႉၵူႈၵေႃႉယူႇယဝ်ႉၼၼ်ႉ ၶဝ်တိုၼ်းတေတိူင်ႇၵၢဝ်ႇယွၼ်းသူး ႁႂ်ႈတူဝ်ၸဝ်ႈၵဝ်ႇၶဝ်ၼၼ်ႉ ၵိူတ်ႇပဵၼ်ၵူၼ်းၸၼ်ႉသုင် ၵူၼ်းမၢၵ်ႈမီး ၵူၼ်းႁၢင်ႈလီ လႄႈ ၵူၼ်းတဵမ်ထူၼ်ႈ ၸိူင်ႉၼႆၶႃႈၼေႃႈ။ ၵူၺ်းၵႃႈ ၼႂ်းလွင်ႈပဵၼ်တႄႉမၼ်းၼၼ်ႉ ဢမ်ႇၸႂ်ႈၸိူင်ႉၼၼ်ၶႃႈၼေႃႈ။ ၵွပ်ႈၼႆလႄႈ မိူဝ်ႈႁူႉထိုင်လွင်ႈၸိူင်ႉၼႆယဝ်ႉၼႆၵေႃႈ ႁႂ်ႈပွင်ႇၸႂ်ဝႃႈ လွင်ႈတိူင်ႇၵၢဝ်ႇယွၼ်းသူးၼႆႉ မၼ်းတိုၼ်းဢမ်ႇပၼ်ၽွၼ်းလီၽွၼ်းၸႃႉ ၶွင်ၵူၼ်းႁဝ်းလႆႈ။ ဢမ်ႇဝႃႈၸၢတ်ႈၼႆႉႁိုဝ် ၸၢတ်ႈလႂ်လႂ်ၵေႃႈယဝ်ႉ လွင်ႈတိူင်ႇၵၢဝ်ႇယွၼ်းသူးၼႆႉ ဢမ်ႇပၼ်ၽွၼ်းလီၽွၼ်းၸႃႉ ၶွင်ၵူၼ်းႁဝ်းလႆႈ။ လွင်ႈဢၼ်တေပၼ်ၽွၼ်းလီၽွၼ်းၸႃႉၵူၼ်းႁဝ်းၼႆႉ မီး ၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇ ဢမ်ႇၼၼ် လွင်ႈႁဵတ်း လွင်ႈလၢတ်ႈ လွင်ႈဝူၼ်ႉ ၶွင်ၵူၼ်းႁဝ်းၼႆႉၵူၺ်းၶႃႈၼေႃႈ။ မိူဝ်ႈႁဝ်းႁဵတ်းဢမ်ႇလီ ၵမ်ႈပႃႈၼမ်၊ မိူဝ်ႈႁဝ်းလၢတ်ႈဢမ်ႇလီ ပဵၼ်ၵမ်ႈၼမ်၊ မိူဝ်ႈႁဝ်းဝူၼ်ႉဢမ်ႇလီ ပဵၼ်ၵမ်ႈၼမ်။ ၼႂ်းသၢမ်ပိူင်ၼႆႉ ႁဝ်းႁဵတ်းပဵၼ်လွင်ႈ ၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇ ဢၼ်ပဵၼ်ဢၵုသူဝ်ႇ ၵမ်ႈပႃႈၼမ်ၼႆႉ လွင်ႈၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇ ဢၼ်ပဵၼ်ဢၵုသူဝ်ႇ ၶွင်ႁဝ်းၼႆႉၵူၺ်း ဢၼ်တေႁဵတ်းႁႂ်ႈႁဝ်း ၵႂႃႇပဵၼ် ၵူၼ်းၸိူဝ်းတုၵ်ႉတႅမ်ႇ ၵူၼ်းၵွတ်ႇၽၢၼ် ၵူၼ်းႁၢင်ႈၸႃႉ ၵူၼ်းတုၵ်ႉၶိတ ၸိူဝ်းၼႆႉၶႃႈၼေႃႈ။ ၵွပ်ႈပိူဝ်ႈႁဝ်း မီးလွင်ႈႁဵတ်းဢမ်ႇလီ မီးလွင်ႈလၢတ်ႈၸႃဢမ်ႇလီ မီးလွင်ႈဝူၼ်ႉဢမ်ႇလီ ၸိူဝ်းၼႆႉလႄႈ လွင်ႈဢမ်ႇလီၸိူဝ်းၼႆႉ ၸင်ႇတေဢွၼ်သူင်ႇႁဝ်းၵႂႃႇတီႈလွင်ႈ တုၵ်ႉတႅမ်ႇ လွင်ႈၵွတ်ႇၽၢၼ် လွင်ႈႁၢင်ႈၸႃႉ လႄႈ လွင်ႈတုၵ်ႉၶိတ ၸိူဝ်းၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းမီးလွင်ႈ ၵႃႇယၵၢမ်ႇ ဢၼ်ပဵၼ်လွင်ႈလီ ဝၸီႇၵၢမ်ႇ ဢၼ်ပဵၼ်လွင်ႈလီ မၼေႃးၵၢမ်ႇ ဢၼ်ပဵၼ်လွင်ႈလီ ၸိူင်ႉၼႆယူႇတႃႇသေႇ ပိူဝ်ႈၼႆၸိုင် ၽၢႆႇလင်တၢင်းတၢႆၶွင်ႁဝ်းၼၼ်ႉ သင်ၸိူဝ်ႉဝႃႈ ႁဝ်းၵႂႃႇၵိူတ်ႇမႂ်ႇထႅင်ႈၼႆၵေႃႈ တေလႆႈၵိူတ်ႇတီႈလီလီ ၵိူတ်ႇပဵၼ်ၵူၼ်းၵေႃႈပဵၼ်ၵူၼ်းလီ ၵိူတ်ႇပဵၼ်ၽီၵေႃႈပဵၼ်ၽီမျၢတ်ႈ ၸိူင်ႉၼင်ႇဝႃႈၼၼ်ႉၶႃႈၼႃႇၼေႃႈ။ ၵိူတ်ႇပဵၼ်ၵူၼ်းၼႆၵေႃႈ လႆႈၵိူတ်ႇပဵၼ်ၵူၼ်းၸၼ်ႉသုင် ပဵၼ်သထေး ပဵၼ်ၵူၼ်းႁၢင်ႈလီ ပဵၼ်ၵူၼ်းတဵမ်ထူၼ်ႈၵူႈလွင်ႈ လၵ်ႉၶၼႃႇတူဝ်ၶိင်းတဵမ်ထူၼ်ႈၵူႈလွင်ႈၼႆႉ မၼ်းတေပဵၼ်ၸိူင်ႉၼႆၶႃႈၼေႃႈ။ ၵွပ်ႈၼႆလႄႈ လွင်ႈၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇၶွင်ႁဝ်းၼႆႉၵူၺ်း ဢၼ်တေႁဵတ်းႁႂ်ႈႁဝ်း လႆႈႁပ်ႉၽွၼ်းလီၽွၼ်းၸႃႉမၼ်းလႆႈၶႃႈၼေႃႈ။ ပေႃးႁဝ်းမီးၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇ ဢၼ်ပဵၼ်ၵုသူဝ်ႇ ၵေႃႈတေလႆႈႁပ်ႉလွင်ႈလီ။ သင်ၸိူဝ်ႉဝႃႈ ႁဝ်းမီးၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇ ဢၼ်ပဵၼ်ဢၵုသူဝ်ႇ ၵေႃႈႁဝ်းတေလႆႈႁပ်ႉလွင်ႈႁၢႆႉလွင်ႈၸႃႉ ၸိူင်ႉၼႆၶႃႈၼေႃႈ။ ၵွပ်ႈၼၼ်လႄႈ လွင်ႈတိူင်ႇၵၢဝ်ႇယွၼ်းသူးၼႆႉ ဢမ်ႇပၼ်ၽွၼ်းလီၽွၼ်းၸႃႉၶွင်ၵူၼ်းႁဝ်းလႆႈ။ ၵူၺ်းၵႃႈ မီးယူႇလွင်ႈၼိုင်ႈၶႃႈၼေႃႈ။ လွင်ႈၼၼ်ႉသမ်ႉပဵၼ်လွင်ႈသင်ၼႆ လွင်ႈဢထိထၢၼ်ႇၸိတ်ႉ ဢၼ်ဝႃႈၶႃႈၼႃႇ၊ လွင်ႈဢထိထၢၼ်ႇၸိတ်ႉ ဢၼ်ဝႃႈၼႆႉၶႃႈၼႃႇ။ ဢၼ်ၼႆႉသမ်ႉပဵၼ်ထႅင်ႈလွင်ႈၼိုင်ႈၶႃႈၼေႃႈ။ ဢၼ်ၼႆႉတေပၼ်ၽွၼ်းလီၽွၼ်းၸႃႉၶွင်ၵူၼ်းႁဝ်းလႆႈၶႃႈၼေႃႈ။ ၵူၺ်းၵႃႈ ဢမ်ႇမီးၽႂ်တေဢထိထၢၼ်ႇၸိတ်ႉ ႁႂ်ႈတူဝ်ၸဝ်ႈၵဝ်ႇ ပဵၼ်ၸိူင်ႉၼင်ႇဢၼ်ၶႃႈလႆႈလၢတ်ႈမိူဝ်ႈၵႆႈၶႃႈၼေႃႈ။ လွင်ႈဢထိထၢၼ်ႇၸိတ်ႉ ဢၼ်ဝႃႈၼႆႉၵေႃႈ မိူၼ်ၸိူင်ႉၼင်ႇ ၵူၼ်းမီးၵၢမ်ႇမီးမုၼ်ၶဝ် မိူၼ်ၸိူင်ႉၼင်ႇ ၽြႃးပဵၼ်ၸဝ်ႈၵေႃးတမႁဝ်း ဢၼ်ဢဝ်ၼိပ်ႉပၢၼ်ႇၵႂႃႇယဝ်ႉၼႆၶႃႈလႄႈ မိူဝ်ႈမၼ်းၸဝ်ႈတိုၵ်ႉပဵၼ်ၵူၼ်းထမ်ႇမတႃႇယူႇၼၼ်ႉ မၼ်းႁၼ်ထိုင်လွင်ႈ ၶႂ်ႈပူၼ်ႉလွတ်ႈလွင်ႈ ဢၼ်ဢမ်ႇမၼ်ႈဢမ်ႇၵိုမ်းၸိူဝ်းၼႆႉသေ မၼ်းၸဝ်ႈၸင်ႇဢထိထၢၼ်ႇၸိတ်ႉ ယွၼ်းႁႂ်ႈလႆႈပဵၼ်ၽြႃးၸိူဝ်းၼႆႉၶႃႈၼေႃႈ။ မၼ်းၸဝ်ႈဢထိထၢၼ်ႇၸိတ်ႉ ႁႂ်ႈလႆႈပဵၼ်ၽြႃးၼႆၶႃႈၼေႃႈ။ ဢထိထၢၼ်ႇၸိတ်ႉ ဢၼ်ဝႃႈၼႆႉသမ်ႉ ပဵၼ်ထႅင်ႈလွင်ႈၼိုင်ႈ မိူၼ်ၸိူင်ႉၼင်ႇ ႁဝ်းမီးသတိ၊ ပေႃးႁဝ်းမီးသတိယဝ်ႉၵေႃႈ တေမီးသမႃႇထိၸွမ်းမႃးၶႃႈၼေႃႈ။ ပေႃးႁဝ်းမီးသမႃႇထိၸွမ်းမႃးယဝ်ႉၼႆၵေႃႈ ႁဝ်းမႃးဢထိထၢၼ်ႇၸိတ်ႉ။ ပေႃးဢထိထၢၼ်ႇၸိတ်ႉၼႆ မၼ်းတေလႆႈၼင်ႇဢၼ်ႁဝ်းဢထိထၢၼ်ႇၼၼ်ႉၶႃႈၼေႃႈ။ ဢထိထၢၼ်ႇၸိတ်ႉ ဢၼ်ဝႃႈၼႆႉၵေႃႈ ဢမ်ႇၸႂ်ႈလွင်ႈတိူင်ႇၵၢဝ်ႇယွၼ်းသူးၶႃႈၼေႃႈ။ ဢထိထၢၼ်ႇၸိတ်ႉ ဢၼ်ဝႃႈၼႆႉ ပဵၼ်ႁဝ်းမီးသတိ၊ ပေႃးႁဝ်းမီးသတိ တင်ႈမၼ်ႈယဝ်ႉၼႆၵေႃႈ ႁဝ်းတေမီးသမႃႇထိ။ ပေႃးႁဝ်းမီးသမႃႇထိ တင်ႈမၼ်ႈယဝ်ႉၼႆၵေႃႈ ၸိတ်ႉၶွင်ႁဝ်းၵေႃႈ တေဢမ်ႇမီးလွင်ႈဢၵုသူဝ်ႇသင်သေပိူင်။ မိူဝ်ႈၼႂ်းၸိတ်ႉၶွင်ႁဝ်း ဢမ်ႇမီးဢၵုသူဝ်ႇသင်သေပိူင်ယဝ်ႉၼႆ ၸိတ်ႉၶွင်ႁဝ်း ႁူမ်ႈပဵၼ် သေယဝ်ႉၵေႃႈ ပဵၼ်သမႃႇထိတင်ႈမၼ်ႈ။ မိူဝ်ႈမီးသမႃႇထိတင်ႈမၼ်ႈယဝ်ႉၼၼ်ႉၵေႃႈ ဢထိထၢၼ်ႇၸိတ်ႉ ၸိူင်ႉၼႆၶႃႈၼေႃႈ၊ ဢထိထၢၼ်ႇၸိတ်ႉ။ ၵွပ်ႈၼၼ်လႄႈ ဢထိထၢၼ်ႇၸိတ်ႉၼႆႉ ပဵၼ်လွင်ႈဢၼ်ၵူႈၵေႃႉ ႁဵတ်းဢမ်ႇလႆႈၶႃႈၼေႃႈ။ ဢမ်ႇလႆႈမီးၽႂ်ပဵၼ်လႆႈၶႃႈ။ ဢထိထၢၼ်ႇၸိတ်ႉၼႆႉ တေလႆႈမီးၸၢၼ်ႇတြႃးၶႃႈၼေႃႈ၊ တေလႆႈမီးသမႃႇထိတင်ႈမၼ်ႈၶႃႈ၊ တေလႆႈမီးသတိ ဢၼ်ၶုၵ်းၶူၼ်ႉလႆႈလီယဝ်ႉ ၸိူင်ႉၼႆၶႃႈၼေႃႈ။ တွၼ်ႈတႃႇဝီႇတီႇဢူဝ်ႇၼႆႉၵေႃႈ မႂ်ႇသုင်ၵၼ်ၼႃႇၶႃႈ။